ၸုမ်းတူင်ႇဝူင်းတႆးပိုၼ်ၽၢဝ်ႇ ဢမ်ႇယွမ်းႁပ်ႉလႆႈ လူင်ပွင်ၸိုင်ႈလွႆတဢၢင်း။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ ၸုမ်းတူင်ႇဝူင်းတႆးပိုၼ်ၽၢဝ်ႇ ဢမ်ႇယွမ်းႁပ်ႉလႆႈ လူင်ပွင်ၸိုင်ႈတဢၢင်း ၼႆၼၼ်ႉၶႃႈဢေႃႈ။ ၵဵဝ်ႇလူၺ်ႈလွင်ႈမုၵ်ႉၸုမ်းတဢၢင်း TLC ၶဝ်ပိုၼ်ၽၢဝ်ႇဝႃႈ တေယၢၼ်ႇငဝ်ႈၼႃႈတီႈမိူင်းတႆးပွတ်းႁွင်ႇ ဢၼ်သိုၵ်းလွႆ ႁူမ်ႈၸုမ်းလုၵ်ႉၽိုၼ်ႉၶဝ် တိုၵ်းသိမ်းဢဝ်လႆႈ မိူဝ်ႈၽႅၼ်တိုၵ်း 1027 ၼၼ်ႉသေယဝ်ႉ တေၶွတ်ႇၽွတ်ႈလူင်ပွင်ၸိုင်ႈၵူၼ်းမိူင်းၵႂႃႇ ဢၼ်ဝႃႈၼၼ်ႉသေ ၸုမ်းတူင်ႇဝူင်းၵူၼ်းတႆး ၶိုၼ်းပိုၼ်ၽၢဝ်ႇဝႃႈ ဢမ်ႇယွမ်းႁပ်ႉလႆႈသေ တေသၢၼ်ၶတ်းၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်း ၼႆယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇ ဢၼ်ဢွၵ်ႇဝႆႉ ၼႂ်းဝၼ်းတီႈ 11 6 လိူၼ် ပီ 2025 ၼၼ်ႉ တႅမ်ႈၵႂႃႇဝႃႈ ၼႃႈတီႈဢၼ်ၸုမ်း TLC တေၽွင်းငမ်းၵႂႃႇၼၼ်ႉ ပႃးဝႆႉဝၢၼ်ႈဝဵင်းတႆး ဢၼ်ယူႇသဝ်းၽွင်းငမ်းမႃး ၸဵမ်မိူဝ်ႈလၢႆႁဵင်ပီပူၼ်ႉမႃးၼၼ်ႉ။ လိူဝ်သေၼၼ်ႉၵေႃႈ ၼႂ်းၼႃႈလိၼ်ၸိူဝ်းၼၼ်ႉ လိူဝ်သေၸုမ်းသိုၵ်းလွႆယဝ်ႉ ယင်းမီးထႅင်ႈၸုမ်းလုၵ်ႉၽိုၼ်ႉ ၸုမ်းၸၢဝ်းၶိူဝ်းထႅင်ႈလၢႆၸုမ်း ဢၼ်ဢမ်ႇတွင်ႈထၢမ်ၵၢင်ၸႂ်ၵူၼ်းၼႂ်းပိုၼ်ႉတီႈသေ တေပူၵ်းပွင်ၽွင်းငမ်းၵႂႃႇၼႆႉ မိူၼ်တင်းဢဝ်ၵွင်ႈၵၢင်ႇသေ ၶႂၢၵ်ႈမိူင်းၵူၺ်း။ ယင်းထၢင်ႇထိမ်ဝႃႈ ဢၼ်ၶႂ်ႈပူၵ်းပွင်ၽွင်းငမ်းၸိူင်ႉၼႆၼႆႉ ယူႇၶႄႈပဵၼ်လွင်ႈႁၢင်ႈႁႅၼ်း တႃႇတေဢုပ်ႇၵုမ်ၵၼ် တေႃႇလွင်းၵၼ် တီႈပၢင်ႁူပ်ႉထူပ်း ၶွင်ႇသီႇသိုၵ်းမၢၼ်ႈ လႄႈတင်းလူင်ပွင်ၸိုင်ႈမိူင်းၶႄႇၼၼ်ႉၵူၺ်း။ ပဵၼ်ႁိုဝ်ၵေႃႈယႃႇ ယူႇတီႈၸုမ်းတူင်ႇဝူင်းၵူၼ်းတႆး ဢမ်ႇမၵ်းမၼ်ႈလူင်ပွင်ၸိုင်ႈ ဢၼ် TLC ၶွင်ႇသီႇမိူင်းတဢၢင်း တေၽွင်းငမ်းၵႂႃႇ ယွၼ်ႉဝႃႈပဵၼ်လၢႆးၽွင်းငမ်းၸဝ်ႈဢႃႇၼႃႇသိုၵ်းၼၼ်ႉၵူၺ်း ဝႃႈၼႆ။ သိုၵ်းလွႆဢၼ်ပႃးၼႂ်းၸုမ်း TLC ၼၼ်ႉ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း မီးလွင်ႈလူလၢႆပေႉၵိၼ်ၵူၼ်းမိူင်းလႄႈ ဢၼ်ဢထမ်ႇမဢဝ်ၼႃႈလိၼ်ၵူၼ်းပိုၼ်ႉတီႈ ၸၼ်ၶဝ်ႈၼႂ်းၼႃႈလိၼ်တဢၢင်းၼႆၼၼ်ႉ ပဵၼ်လွင်ႈႁၵ်းလင်ၼိူဝ် တႃႇၵေႃႇတင်ႈၾႅတ်ႇတရႄႇမိူင်းႁူမ်ႈတုမ်လႄႈ ပၢႆးလုၵ်ႉၽိုၼ်ႉၶၢဝ်းမႆႈၼႆယဝ်ႉ။ လႄႈယင်းသၢၼ်ၶတ်းပႃးတင်းမုၵ်ႉၸုမ်းပၢႆးမိူင်း ၼွၵ်ႈမိူင်း ဢၼ်ဢမ်ႇပွင်ႇၸႂ်ၼိူဝ်ၵၢၼ်မိူင်းတႆး ပိုၼ်းမိူင်းတႆးသေ ၶဝ်ႈမႃးၵဵဝ်ႇၸွမ်းၼႂ်းၵႄႈမၼ်း ဝႃႈၼႆ။ ၶၢဝ်းတၢင်းတႃႇတေတိုၵ်းတေႃးၸဝ်ႈဢမ်ႇၼၢတ်ႈသိုၵ်း ႁႂ်ႈပေႃးမူၺ်ႉႁၢႆၵႂႃႇလုမ်းလုမ်းၼႆၼၼ်ႉ သႅၼ်ႁိုင်ၼၢၼ်းသေ ယၢပ်ႇယဵၼ်းၼႅၼ်ႈ ၸူဝ်ႈၵႃႈမိူင်းတႆးပႆႇလွတ်ႈလႅဝ်း ၸူဝ်ႈၵႃႈတင်ႈၸိုင်ႈမိူင်း တင်းပႆႇလွတ်ႈလႅဝ်းၼၼ်ႉ ယူႇတီႈၶိူဝ်းၵူၼ်းၸုမ်းလဵဝ်ၵူၺ်းၵေႃႈ ဢမ်ႇလွတ်ႈလႅဝ်းလႆႈ။ ၵွပ်ႈၼႆ ၼင်ႇႁိုဝ် တင်ႈၸိုင်ႈတင်ႈမိူင်း တေလွတ်ႈလႅဝ်းၼၼ်ႉ ယူႇတီႈႁဝ်းၶႃႈၸုမ်းၵူၼ်းၼုမ်ႇတႆး တေသိုပ်ႇၶဝ်ႈပၢင်တိုၵ်း တိုၵ်းတေႃးၸဝ်ႈဢမ်ႇၼၢတ်ႈၵႂႃႇ ဝႃႈၼႆ။ ၼႂ်းၸုမ်းတူင်ႇဝူင်းၵူၼ်းတႆး ဢၼ်ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇၼႆႉ တေမီးယူႇႁႃႈၸုမ်း ၸိူဝ်းပဵၼ် ၸုမ်းႁူမ်ႈတုမ်လုၵ်ႈႁဵၼ်းတႆး TSU၊ ၸုမ်းၵေႃလိၵ်ႈၾိင်ႈငႄႈတႆးတႃႈၵုင်ႈ SLCC၊ ၸုမ်းၵွင်ႉသၢၼ်တႆးၼႂ်းလုမ်ႈၾႃႉ GSN၊ ၵုၼ်ႁဵင်ၾွင်ႇတေးသျိၼ်း KHF လႄႈ မုၵ်ႉၸုမ်းၸၢဝ်းၶိူဝ်းတႆးၼႂ်းမိူင်းထႆး TNC ၼႆယဝ်ႉ။ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ တႆးထီႇဝီႇဢွၼ်ႇလၢႆး မီးဝႆႉၼင်ႇၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉႁဝ်းၶႃႈ ယႂ်ႇၼမ်ယူႇၶႃႈ။ ႁႂ်ႈလႆႈၵတ်းယဵၼ်လွတ်ႈၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။